ႁဝ်းၶႃႈတေဢဝ်ၶၢဝ်ႇလွင်ႈ ဢၼ်ၸုမ်း MNDAA ၶဝ် ၸုမ်းၵူဝ်းၵၢင်ႉၶဝ် တင်းပွတ်းႁွင်ႇ တင်းပွတ်းလႃႈသဵဝ်ႈၼႆႉ ယွၼ်းဢုပ်ႇဢဝ်လွင်ႈၵတ်းယဵၼ် တင်းၸုမ်းသိုၵ်းမၢၼ်ႈၶဝ် ဝႃႈၸိူင်ႉၼႆ မိူဝ်ႈဝၼ်းထီႉ 2 ထီႉ 3 ပူၼ်ႉမႃးၼႆႉၶႃႈၼႃႇ။ ဢၼ်ၼႆႉၵေႃႈ တေပဵၼ်ၵၢၼ်လီဢိတ်းၼိုင်ႈ ၶႂၢမ်းရုၼ်းရႅင်း လွင်ႈလၢႆးၵျၢမ်းၵေႃႈ တေယွမ်းၵႂႃႇဢိတ်းၼိုင်ႈၼႃႇ။ ပေႃးဝႃႈၶဝ်လႆႈဢုပ်ႇၵၼ် လႆႈတူၵ်းလူင်းၵၼ်လႆႈၼႆ ၶႄႇၶဝ် ၵူဝ်းၵၢင်ႉၶဝ်ၵေႃႈဝႃႈ ႁဝ်းၶႃႈၼႆႉ တေဢမ်ႇယွၼ်းဝႃႈ ႁႂ်ႈပဵၼ်လွတ်ႈလႅဝ်းၵွၼ်းၶေႃၼႆ ယွၼ်းႁႂ်ႈလႆႈဢုပ်ႉပိူင်ႇတူဝ်ၵဝ်ႇ ဝႃႈၸိူင်ႉၼၼ်ၵူၺ်းၼႆ။ ယဝ်ႉၵေႃႈ တေၶတ်းၸႂ်ႁဵတ်းၸွမ်းၼင်ႇမိူင်းၶႄႇၶဝ်ယိုၼ်ႈယွၼ်းၼၼ်ႉ ႁႂ်ႈဢဝ်လွင်ႈၵတ်းယဵၼ်ဢုပ်ႇၵၼ်ၼၼ်ႉၼႆ ဝႃႈၸိူင်ႉၼၼ်ၼႃႇ။ ၵူၺ်းၵႃႈ လွင်ႈဢၼ်တႃႇတေထွၼ်သိုၵ်းၶႄႇၶဝ် ၵူဝ်းၵၢင်ႉၶဝ် ဢွၵ်ႇမိူင်းလႃႈသဵဝ်ႈႁိုဝ် ၼၼ်ႉ ႁႂ်ႈမၢၼ်ႈတေၶိုၼ်းၵႂႃႇယူႇတႅၼ်းႁိုဝ် ဢၼ်ၼၼ်ႉတႄႉ ၶဝ်ၵေႃႈဢမ်ႇပႆႇလႆႈလၢတ်ႈပႃးၼႃႇ၊ ၶဝ်ၵေႃႈဢမ်ႇပႆႇလႆႈလၢတ်ႈပႃး။ ၵူၺ်းၵႃႈ ႁဝ်းမႃးတူၺ်း ထတ်းတူၺ်းတႄႉ မၼ်းတေ တႃႇတေၶဝ်တေဢွၵ်ႇတႄႉ ဢမ်ႇလႅပ်ႈပဵၼ်လႆႈၼႃႇ၊ ၶဝ်ဢမ်ႇလႅပ်ႈဢွၵ်ႇဢႃႈ။ မိူၼ်ၸိူင်ႉတီႈၶဝ်ယိုတ်းၵႂႃႇလႆႈ ၸိူဝ်းၼၼ်ႉၼႆႉ တင်းသႅၼ်ဝီၶဝ် လႃႈသဵဝ်ႈၶဝ် သီႇပေႃႉၶဝ် သင်ၸိူဝ်းၼႆႉတႄႉၼႃႇ ၶဝ်တေဢမ်ႇလႅပ်ႈထွႆပၼ်။ ၶဝ်ဝႃႈ တေႃႈလဵဝ်ၵေႃႈ ႁဝ်းၵေႃႈတေၵိုတ်းယဝ်ႉ ႁဝ်းတေဢမ်ႇလၢမ်းၵႂႃႇထႅင်ႈယဝ်ႉ ႁဝ်းတေဢမ်ႇလၢမ်းၵႂႃႇထိုင်တၢင်းမၼ်းတလေးယဝ်ႉ တၢင်းၵႃႈလႂ်ယဝ်ႉၼႆ ၶဝ်ၵေႃႈဝႃႈၸိူင်ႉၼၼ်မႃးၼႆ။ ၵွပ်ႈဝႃႈ ၶဝ်ၵေႃႈလႆႈဢဝ်ၼႃႇ ပိုၼ်ႉတီႈ တီႈဢၼ်ၶဝ်ၶႂ်ႈလႆႈၼႆႉၵေႃႈ မၼ်းလႆႈၵိုင်ႇတၢင်ႇယဝ်ႉၼႆ။ ယဝ်ႉၵေႃႈ ၶႄႇၶဝ်ၵေႃႈ လႆႈႁၼ်ထိုင်ဝႃႈ ႁၼ်ထိုင်ဝႃႈ ပေႃးတေပွႆႇႁႂ်ႈၸုမ်းသၢမ်ပီႈၼွင်ႉၼႆႉ တိုၵ်းမၢၼ်ႈၵႂႃႇႁဵတ်းၼႆ တိုၵ်းၵႂႃႇ ပေႉၵႂႃႇ ပေႉၵႂႃႇႁဵတ်းၼႆ ပေႃးဝႃႈလူမ်ႉမႃးၼႆ ၵွပ်ႈပိူဝ်ႈမၼ်းပႃးၸုမ်း PDF ၶဝ် ၸုမ်း NUG ၶဝ်ၼႆ လႄႈ တေပဵၼ်ႁႅင်းတၢင်းဝၼ်းတူၵ်း တေၶဝ်ႈမႃးၼႆ ၵွပ်ႈပိူဝ်ႈၼၼ် မၢၼ်ႈ ၵွပ်ႈပိူဝ်ႈၼၼ် ၶႄႇၶဝ်ၸႂ်ႉႁႂ်ႈၵိုတ်းဝႆႉ ၸႂ်ႉႁႂ်ႈၶဝ်ၵိုတ်းဝႆႉ ဢဝ်ၵတ်းယဵၼ်ဝႆႉၼႆ ၵွပ်ႈဝႃႈ ပိုၼ်ႉတီႈဢၼ်ၶဝ် ႁႂ်ႈပေႃးၶႂ်ႈလႆႈလဵၵ်ႉၵိုင်ႇတၢၼ်ႇလႆႈၼႆ မၼ်းလႆႈယဝ်ႉၼႃႇၼႃႇ။ ၵူၺ်းၼႃႇ ၶဝ်တေဢမ်ႇမီးဢဝ်တၢင်းထွၼ်လႆႈ မႃးၸၢင်ႈမိူင်းလႃႈသဵဝ်ႈၸိူဝ်းၼႆႉတႄႉ ၼႆၵေႃႈ ၸုမ်းသၢမ်ပီႈၼွင်ႉၼႆႉ ၸုမ်းဝႃႉ ၸုမ်းၵူဝ်းၵၢင်ႉ ၸုမ်းလွႆၶဝ်ၼႆႉတႄႉ ပေႃးဝႃႈၶႄႇဝႃႈၸိူင်ႉႁိုဝ်မႃးၼႆၵေႃႈ တေၵႃႈလႆႈႁဵတ်းၸွမ်းၸိူင်ႉၼင်ႇၶႄႇၶဝ်ဝႃႈၵူၺ်းၼႃႇ။ ၶႄႇၶဝ်ၵေႃႈယူႇဝၢင်းၽႅၼ်ၼႆၵေႃႈ ယႃႇပေႁႂ်ႈ မိၼ်းဢွင်ႇလႅင်ႇၼႆႉ လူမ်ႉၵႂႃႇၼႂ်းဢၼ်ဝႆးဝႆးၼႆႉ ႁဵတ်းၵေႃႈ ဢၼ်ၶဝ်တိုၵ်းလႆႈ ဢၼ်ၶဝ်ဢုပ်ႉပိူင်ႇလႆႈ မိူဝ်ႈၸိူင်ႉလႃႈသဵဝ်ႈ သီႇပေႃႉၸိူဝ်းၼႆႉၵေႃႈ ၶဝ်ၵေႃႈဢုပ်ႉၵႂႃႇၶိုၼ်ႈၵႂႃႇႁဵတ်းၼႆ။ မၢၼ်ႈၵေႃႈ ယႃႇပေႁႂ်ႈလႆႈ ဢဝ်တင်းၶိူင်ႈမိၼ်ၼႆႉၵေႃႈ ႁႂ်ႈပွႆႇတိင်ႇတိင်ႇႁဵတ်းၼႆ တိၵ်းတိၵ်းၼႆ။ ဢၼ်ၼႆႉၵေႃႈ တေပဵၼ်ၽႅၼ်ၶဝ်ဢႃႈၼႃႇ။ ၸိူင်ႉၼင်ႇႁဝ်းယၢမ်ႈလၢမ်းဝႆႉၸိူင်ႉၼၼ်ၵေႃႈ မၼ်းၵေႃႈၽိတ်းပိူင်ႈၵၼ်ၼႆ။ လွင်ႈၸုမ်းၵူဝ်းၵၢင်ႉၶဝ်ၼႆႉ ပေႃးမႃးတူၺ်းတၢင်းပွတ်းၸၢၼ်းၼႆၵေႃႈ လႅၼ်လိၼ်တႆးထႆး မိူဝ်ႈပူၼ်ႉမႃးၼႆႉၵေႃႈ မီးၶၢဝ်ႇဝႃႈ ဢွၵ်ႇမႃးဝႃႈ သိုၵ်းထႆးၶဝ်တေ ယွၼ်းႁႂ်ႈဝႃႉ ဢၼ်ယူႇၸွမ်းလႅၼ်လိၼ်ၼၼ်ႉ မၼ်းပဵၼ်ၼႂ်းၶဵတ်ႇထႆးၼႆဝႃႈ ၼႂ်းၶဵတ်ႇၶဝ်ၼႆဝႃႈၼၼ်ႉ ထႆးၶဝ်ဝႃႈၼၼ်ႉ မီးယူႇလၢႆတီႈမိူၼ်ၵၼ်ၼႃႇ။ မၼ်းလၢမ်းၶဝ်ႈမႃးၼႂ်းလႅၼ်လိၼ်ႁဝ်းၼႆႉ 800 မဵတ်ႉၼႆဝႃႈ 800 မဵတ်ႉၼႆ 800 မဵတ်ႉၼႆၵေႃႈ မၼ်းၵေႃႈၵႂၢင်ႈႁႅင်းၶဝ် ပေႃး 1000 မဵတ်ႉၼႆ မၼ်းပေႃးပဵၼ်ၵီႇလူဝ်ႇမၼ်းၼႃႇၼႃႇ။ ၵွပ်ႈပိူဝ်ႈဝႃႈ ယွၼ်ႉသင်တေဢမ်ႇႁူႉၼႆ ၵူၺ်းၵႃႈ ၼႂ်းပိုၼ်ႉတီႈဢၼ်ဝႃႉၶဝ်ယူႇၼၼ်ႉ မၼ်းပဵၼ်တီႈၽႂ်တႄႉတႄႉၼႆ ဢၼ်ၼၼ်ႉတႄႉ ပေႃးတေမႃးဢုပ်ႇၸိူင်ႉၼၼ်တႄႉ မၼ်းဢမ်ႇငၢႆႈငၢႆႈ မၼ်းဢမ်ႇၸႅင်ႈလႅင်းၼႃႇ။ ပိုၼ်ႉတီႈၼႆႉ မၼ်းဢမ်ႇၸႅင်ႈလႅင်း။ ပိုၼ်ႉတီႈ မိူင်းႁူမ်ႈတုမ်မၢၼ်ႈၼႆႉလႄႈ တင်းထႆးၶဝ်ၼႆႉ မၼ်းလႅၼ်လိၼ်ၸပ်းၵၼ်ၼႆႉ မၼ်းမီးယူႇ 2401 ၵီႇလူဝ်ႇဢႃႇၼႃႇ။ ဢၼ်ၸႅင်ႈၸႅင်ႈလႅင်းလႅင်းမႃးၼၼ်ႉ ၶဵတ်ႇလႅၼ်ၵဝ်လႅၼ်မႃးၼႆႉ ပဵၼ်ၸိူဝ်းတဵဝ်းၵၼ်ၼႆဢေႃႈၼႆႉ မီးယူႇမွၵ်ႈဢမ်ႇထိုင် 100 ဢႃႇ ဢမ်ႇထိုင် 100 ၵီႇလူဝ်ႇဢႃႇ ဢမ်ႇထိုင် 100 ၵီႇလူဝ်ႇၼႃႇ။ လိူဝ်ၼၼ်ႉ ပႆႇၸႅင်ႈလႅင်း ယူႇၸွမ်းၼိူဝ်လွႆၼႂ်းႁူၺ်ႈႁႂ်ႈၼႆ ၸႅင်ႈလႅင်းၼႆ။ ၵွပ်ႈပိူဝ်ႈ မိူဝ်ႈပၢၼ်ဢင်းၵိတ်ႉတတ်းပၼ်ၼၼ်ႉ မၼ်းႁိုင်ၼႃႇၼႃႇ တႄႇမိူဝ်ႈ 1868 မိူဝ်ႈလႅမ် 1900 မိူဝ်ႈလႅမ် 2024 ၼႆႉ မၼ်း 100 ပီပၢႆ 100 157 ပီ ၸိူင်ႉၼႆဝႃႈၼႆႉ 157 ပီယဝ်ႉၼႆႉ ဢၼ်တီႈၶဝ်ပိူၼ်ႈပႅင်ႇလိၼ်လႅၼ်လိၼ်ၵၼ် တင်းမိူင်းမၢၼ်ႈ လႄႈတင်းမိူင်းထႆးၼႆႉၼႃႇ ၼႂ်းမိူင်းႁူမ်ႈတုမ်ႁဝ်းၼႆႉ ဢၼ်ၼႆႉ မိူဝ်ႈပိူၼ်ႈပႅင်ႇလႅၼ်လိၼ်ၵၼ်ၼၼ်ႉ မၼ်းႁဵတ်းၸိူင်ႉႁိုဝ်ၼႆ ဢဝ်တူၼ်ႈမႆႉယႂ်ႇယႂ်ႇႁေ ထႃႇၶွႆႈႁေ သမ်ႉဢဝ်မၢၵ်ႇႁိၼ်ၼႆႉ ၵွင်ၵွင်ဝႆႉ ၵွင်ဝႆႉ ႁဵတ်းၼၼ်ၼႆၵႂႃႇဝႆႉ ႁဵတ်းၼၼ်ၼႆ တႅၵ်ႇၵႂႃႇႁဵတ်းၼၼ်။ ၵမ်းၼႆႉ တူၼ်ႈမႆႉယႂ်ႇၸိူဝ်းၼၼ်ႉ မိူဝ်ႈလဵဝ် မၼ်းတေမီး မီးႁဵတ်းႁဝ်းဢမ်ႇႁူႉ။ ယဝ်ႉၵေႃႈ မၢၵ်ႇႁိၼ်ၼၼ်ႉ ၵွင်ဝႆႉၸိူဝ်းၼၼ်ႉလူး။ ဢၼ်ၼႆႉ မၼ်း 157 ပီၼႆႉ မၼ်းပဵၼ်ႁိုဝ်ပဵၼ်ႁႃ မၼ်းၸၢင်ႈဝႃႈၼႃႇ ဝႃႈတေမီးဢႃႈ မၢၵ်ႇႁိၼ်ၸိူဝ်းၼၼ်ႉ မီး တူၼ်ႈမႆႉၸိူဝ်းၼၼ်ႉ မီး ဢမ်ႇႁူႉၼႆ ၵွပ်ႈပိူဝ်ႈၼၼ် မၼ်းၵေႃႈၸႅင်ႈလႅင်းၼႆၼႃႇ ႁဝ်းတေဝႃႈပဵၼ်တီႈၶွင်ၽႂ် တီႈဢၼ်ဝႃႉၶဝ်ယူႇမိူဝ်ႈလဵဝ်ၼႆႉ ပဵၼ်တီႈၶွင်ၽႂ်ၼႆ မၼ်းပႆႇၸၢင်ႈဝႃႈလႆႈၼႃႇ။ ၵူၺ်းၵႃႈ ႁဝ်းၵေႃႈ ပႅၵ်ႇပႅၵ်ႇဝႆႉၵေႃႈ တေမိူဝ်ႈလႂ်မိူဝ်ႈလႂ် ထႆးၵေႃႈဝႃႈၼႆ သမ်ႉတိုၵ်ႉမႃးဝႃႈ မိူဝ်ႈၶၢဝ်းယၢမ်းၶိင်ႇၸိူဝ်းၼႆႉၼႆၵေႃႈ မၼ်းၵေႃႈၶႂ်ႈသၢၼ်းသၢၼ်းဝႆႉၵွၼ်ႇၼႃႇ။ ဢၼ်ၼႆႉၵေႃႈ သမ်ႉမႃးလၢႆလၢႆတီႈလူင်ၼႆႉၼႃႇ ဢၼ်ၼႆႉ မၼ်းပဵၼ်ၽၢႆႇသိုၵ်းၶဝ် ၽၢႆႇသိုၵ်းၶဝ် ဢွၵ်ႇမႃးလၢတ်ႈၼႆႉ ၵေႃႈ တေပၼ်ၶိင်ႇၶၢဝ်းယၢမ်းလိူၼ်ၼိုင်ႈၼႆႉ ႁႂ်ႈဝၼ်းၼၼ်ႉ ႁႂ်ႈတေႃႇထိုင်ဝၼ်းထီႉ 18 ၼႆႉၼႃႇ ထီႉ 18 တီႈတေထိုင်ၼႆႉၼႃႇ ၼႆႉၵေႃႈ ၵိုတ်းလူင်းမွၵ်ႈ 18 ဢဝ်ၵိုတ်းလူင်း 18 ၵိုတ်းလူင်းမွၵ်ႈ 10 ဝၼ်းၼၼ်ႉၼႃႇ 10 ဝၼ်း 11 ဝၼ်းၼၼ်ႉၼႃႇ။ ပေႃးဝႃႈထိုင်ၶိင်ႇဝၼ်းထီႉ 18 မႃးၼႆႉ ပေႃးဝႃႈၶဝ်ဢမ်ႇလုၵ်ႉဢမ်ႇထွႆၼႆတႄႉ တေပဵၼ်ၸိူင်ႉႁိုဝ် ဢၼ်ဝႃႈၼၼ်ႉၵေႃႈ ႁဝ်းၶႃႈၵေႃႈ ပႂ်ႉတူၺ်းၵၼ်ၼႃႇ ပႂ်ႉတူၺ်းၵၼ်ၼၼ်ႉၼႃႇ တေတိုၵ်းတေသုၵ်ႉသၵ်ႉၸိူင်ႉႁိုဝ်ၼႆ မိူဝ်ႈလဵဝ်ၼႂ်းမိူင်း ၼႂ်းလုမ်ႈၾႃႉႁဝ်းၼႆႉၵေႃႈ ပႃးၶၼ်ၶႂ်ႈသုၵ်ႉသၵ်ႉမႃး ၸဵမ်ၵူႈတီႈၵူႈလႅၼ်ၼၼ်ႉၼႃႇ။ ဢၼ်ၼႆႉ တၢင်းႁဝ်းၵေႃႈ ပေႃးဝႃႈ လႅၵ်ႈလႅၼ်ပၢင်တိုၵ်းၵၼ်ၼႆ တင်းထႆး တင်းဝႃႉၼႆလႄႈ မၼ်းတေသုၵ်ႉဢႃႉ သုၵ်ႉပႃးထိုင်တႆး သုၵ်ႉပႃးထိုင်တႆးဢႃႉ။ မိူဝ်ႈလဵဝ်ၼႆႉ တႆးၼႆႉ ပေႃးဝႃႈၼၼ်ႉၼႆႉ သိုၵ်းတႆးႁဝ်းၼႆႉၼႃႇ တေပဵၼ်ၸုမ်းလႂ်ၼႆႉ ႁူႉၶၢဝ်ႇထႆးၶဝ်ဢွၵ်ႇဝႃႈ ทหารไทยใหญ่ၼႆႉၼႃႇ သိုၵ်းတႆးႁႄႉလႄႈ တင်းทหารယၢင်းၼၼ်ႉၼႃႇ ယၢင်းလႅင်ႁိုဝ် ယၢင်းၽိူၵ်ႇ တေဢမ်ႇႁူႉ ဝႃႈ ယိၼ်းလီတႃႇတေမႃးၸွႆႈႁဝ်း ပေႃးႁဝ်းတိုၵ်းဝႃႉၼႆ ဝႃႈၸိူင်ႉၼၼ်ၼႃႇ ၶၢဝ်ႇထႆးၶဝ်ဢွၵ်ႇမႃးဝႃႈၸိူင်ႉၼၼ်ၼႃႇ ၼႃႇ ယိၼ်းလီတေၵႂႃႇၸွႆႈဝႃႉ ဝႃႈ သင်ဝႃႈထႆးၼႆႉ ယိုဝ်း ၵႂႃႇယိုဝ်းဢဝ်တီႈဝႃႉဢုပ်ႉၼၼ်ႉ ပေႃးၶဝ်ဢမ်ႇထွႆၼႆၼႆႉ ဢၼ်ၼႆႉ သင်ဝႃႈပဵၼ်တႄႉမႃး သင်ဝႃႈၵႂႃႇၸွႆႈတႄႉမႃးၼႆတႄႉ သုၵ်ႉသၵ်ႉ တႆးႁဝ်းသုၵ်ႉသၵ်ႉ သုၵ်ႉတႄႉ ၵွပ်ႈပိူဝ်ႈဝႃႈ မၼ်းပေႃးမႅၼ်ႈၵၼ်ယဝ်ႉ သမ်ႉပေႃးတိၵ်းတွၵ်ႇၵၼ် ၼႂ်းမိူင်းတႆးၵေႃႈ သမ်ႉပေႃးမီးပၼ်ႁႃၵၼ်ယူႇ ပဵၼ်တီႈပဵၼ်တီႈဢၼ်ၼႆႉ ပေႃးဝႃႈတႆးၵႂႃႇၸွႆႈထႆးၼႆတႄႉ မိူင်းတႆးၸိူဝ်းၼၼ်ႉၵေႃႈ ၸၢင်ႈပဵၼ်ပၢင်တိုၵ်းၶိုၼ်ႈမႃး တင်းဝႃႉလႅင် တင်းတႆးႁဝ်း ၼႆလႄႈ ၸၢင်ႈပဵၼ်ပၢင်တိုၵ်းၶိုၼ်ႈမႃးၼႃႇ ပေႃးပဵၼ်ၸုမ်းၶူဝ်းလၢႆးၵေႃႈ ဢၼ်ၼႆႉၼႆႉ ပေႃးႁဝ်းဝၢင်းၽႅၼ်လီလီ ပေႃးႁဝ်းဝူၼ်ႉလီလီ ပေႃးႁဝ်းလႆႈတူၵ်းလူင်းပိူၼ်ႈၵႂႃႇ ပေႃးႁဝ်းလႆႈဢဝ် ပေႃးႁဝ်းလႆႈၵႂႃႇဢဝ်ၸႂ်ပိူၼ်ႈ ဢဝ်ၼႃႈဢဝ်တႃႁႂ်ႈၵႂႃႇၸွႆႈၸိူင်ႉၼၼ်ၼႆ မိူဝ်ႈၼၼ်ႉ ၵူႈပွၵ်ႈလႄႈ မၼ်းလႆဢဝ်တႆးမိူဝ်ႈလဵဝ်ၼႆႉ ပေႃးလႆႈႁဵတ်းၸိူင်ႉၼၼ်ၼႃႇ။ ၵွပ်ႈပိူဝ်ႈဝႃႈ မိူဝ်ႈထႆးၶဝ်ဝႃႈ ၽႅၼ်ႇလိၼ်ၶဝ် ၶဝ်လႆႈယိုဝ်းဢဝ်ၼႆ ပွႆႇၶဝ်ယိုဝ်းဢဝ်။ ပေႃးၶဝ်ယိုဝ်း ၶဝ်ၵေႃႈလႅပ်ႈတေပေႉဢႃႈ ပေႃးၶဝ်ယိုဝ်းၵႂႃႇၼႃႇ ပေႃးဝႃႈၶဝ်ၼိူဝ်ၵႂႃႇ ၵူႈၸိူဝ်ႉၵူႈမဵဝ်း ၶဝ်ၼိူဝ်ၵႂႃႇၵူႈၸိူဝ်ႉၵူႈမဵဝ်း ပေႃးဝႃႈၶဝ်ယိုဝ်းလႆႈ ၼႂ်းၶဵတ်ႇတီႈဢၼ်ၶဝ်ဝႃႈ 800 မဵတ်ႉ 800 မဵတ်ႉၼၼ်ႉၵေႃႈ ၶဝ်လႆႈဢဝ်ၵႃႈၼၼ်ႉၵူၺ်း။ ႁဝ်းဢမ်ႇၸမ်ပဵၼ်တွင်ႈၵႂႃႇသုၵ်ႉသၵ်ႉၸွမ်း ႁဝ်းတွင်ႈမီးၸုတ်ႇယိုၼ်း ၸုၵ်းမၼ်ႈၶွင်ႁဝ်းဝႃႈ ႁဝ်းႁဵတ်းလႆႈ ႁဝ်းဢမ်ႇၸွႆႈလႆႈႁဵတ်းလႄႈၼႆ ႁဝ်းပဵၼ်ၵူၼ်းၼႂ်းမိူင်းဢၼ်လဵဝ်ၵၼ် တေႁၢမ်ႈတေၵႂႃႇယိုဝ်းၵၼ်ႁဵတ်း ႁဝ်းတေပဵၼ်ၽူႈၶဵၼ်ၵႂႃႇႁဵတ်းၼၼ် မၼ်းဢမ်ႇၸၢင်ႈထုၵ်ႇၼႆ။ တႆးႁဝ်းၼႆႉ တေလႆႈဝႃႈၸိူင်ႉၼၼ်ၼႃႇ။ ယႃႇပေၶႂ်ႈဢဝ်ၼႃႈဢဝ်တႃတေႃႇထႆးဝႆႉ မၼ်းတေသုၵ်ႉၵႂႃႇၶၢဝ်းယၢဝ်း မၼ်းလႆႈ ႁဝ်းတေၵႂႃႇႁႃၸွႆႈယႃႉထႆးၼႆႉ မၼ်းတိုၼ်းလႆႈ တႄႉႁဝ်းတေၵႂႃႇသႂ်ႇၶူဝ်းထႆး ႁေ ဢီႈသင်ႁေၵေႃႈယဝ်ႉဝႃႈ မၼ်းတိုၼ်းႁူႉ ပေႃးႁဝ်းၵႂႃႇၸွႆႈၼႆႉၼႃႇ။ ပေႃးၸွႆႈၼႆၵေႃႈ သင်ဝႃႈပဵၼ်တႄႉၸွႆႈတႄႉ ၶိုၼ်ႈမႃးယဝ်ႉ ၼႆတႄႉ ၼႂ်းမိူင်းတႆးၵေႃႈ တင်းသိုၵ်းတႆးသိုၵ်းဝႃႉၵေႃႈ တိုၼ်းတေသုၵ်ႉသၵ်ႉၵၼ်ၵႂႃႇထႅင်ႈ ဢမ်ႇၸႂ်ႈၵႃႈပေႃးႁိမ်းႁွမ်းၵၼ်ၼၼ်ႉၵူၺ်း။ ပေႃးတေၸႂ်ႈယႂ်ႇဝႃႈ ႁဝ်းတေလႆႈတၢင်းၸွႆႈလိူဝ် တီႈထႆးၶဝ် ၼၼ်ႉၵေႃႈ ႁဝ်းတေယူႇငၢႆႈၵိၼ်ငၢႆႈ ၼၼ်ႉၵေႃႈ တီႈဢၼ်ၶဝ်တိုၵ်းပေႉၵႂႃႇၼၼ်ႉ ၶဝ်တေႁႂ်ႈၶဝ်ယူႇတႅၼ်းၼႆ ဢမ်ႇၸႂ်ႈ ဢမ်ႇမီး မႅၼ်ႈၼၼ်ႉ ပေႃးဝႃႈပဵၼ်တီႈၶဝ်ၼႆၵေႃႈ ၶဝ်လႆႈယူႇဝႆႉ ၶဝ်ဢမ်ႇၸႂ်ႈႁဝ်း တေၵႂႃႇယူႇတႅၼ်းလူး။ ၵူၺ်းၵႃႈ ပေႃးၶဝ်ထိုင် 800 မဵတ်ႉ လႆႈလၢမ်းဢွၵ်ႇၵႂႃႇတၢင်းၼွၵ်ႈၼၼ်ႉ သူၵႂႃႇယူႇၵႃႈၼၼ်ႉၼႆ ၼႆတႄႉ ႁူႉဢၼ်ၼၼ်ႉတႄႉ ၼႂ်းလိၼ်တႆးတႄႉ ၶႂ်ႈဝႃႈၵေႃႈဝႃႈ ဢမ်ႇၸၢင်ႈဝႃႈမႅၼ်ႈၼၼ်ႉ။ ၵူၺ်းၼႃႇ ထမ်ႇမထတ်းတူၺ်းယဝ်ႉတႄႉ မၼ်းလႅပ်ႈပဵၼ်ၼႃႇ ယၢင်ႇလႄႈ ပၢင်တိုၵ်းၼႆႉ မၼ်းလႅပ်ႈပဵၼ် မၼ်းလႅပ်ႈပဵၼ် မၼ်းပဵၼ် မၼ်းပဵၼ်သိုၵ်းၶဝ်ဝႆႉၼႃႇ ဢၼ်ဝႃႈၸိူင်ႉၽၢႆႇလူင်ပွင်ၸိုင်ႈတႄႉတႄႉ ၶဝ်ပႆႇဝႃႈလူး။ မိူၼ်ၸိူင်ႉ ရတ်ႉထမုၼ်တရီး ၵြသူင်းၵလႃးႁူမ်ၶဝ်ၼႆႉၵေႃႈ ၶဝ်ပႆႇဝႃႈလူး ၸိူင်ႉၼႆ မၼ်းပဵၼ်သိုၵ်းဝႃႈဝႆႉၼႆႉ ဢၼ်ၼႆႉတႄႉ မၼ်းၵေႃႈတေဢမ်ႇလႅပ်ႈပဵၼ်ၵႃႈ။ သွင်မၼ်းပဵၼ်ၵေႃႈ မၼ်းႁဝ်းယႃႇပေၵႂႃႇႁႃယုင်ႈၸွမ်းတီႈ တီႈဝႃႈဝႃႈၼၼ်ႉၼႃႇ ပဵၼ်ၸိူင်ႉၼၼ်ၼၼ်ႉၼႃႇ ပေႃးႁဝ်းယုင်ႈဝႃႈသုၵ်ႉၼၼ်ႉၼႃႇ ႁဝ်းႁၼ်ထိုင်ၸိူင်ႉၼၼ်ၼႃႇ ၵွပ်ႈဝႃႈလႅၼ်လိၼ်ၼႆႉ တီႈပေႃးၼၼ်ႉပဵၼ်ၶွင်ၽြႃးလႃႇၼႆၵေႃႈ မၼ်းပႆႇသင်ဝႃႈၼၼ်ႉၼႃႇ မိူၼ်ၶဝ်ဝႃႈမိူဝ်ႈၵႆႈၼၼ်ႉၼႃႇ မၼ်းပဵၼ်ၼိူဝ်လွႆၼိူဝ်လႃႇ ႁႂ်ႈၵေႃႈမၼ်းႁိုင်ၼႃႇလႃႇၼႆ ထႆးၶဝ်ၵေႃႈလႅပ်ႈတေဝႃႈ တီႈၼႆႈၼႆႉ ၶႅမ်ႉ ႁဝ်းလူဝ်ႇယူႇဝႆႉၼႆ ငဝ်းလၢႆးမိူင်းမၢၼ်ႈ သုၵ်ႉသၵ်ႉၸိူင်ႉၼႆ မၢၼ်ႈၵေႃႈ ႁႅင်းပေႃးမီး ႁႅင်းမၢၼ်ႈၵေႃႈဢူၼ်ႈၼေႃႈ ၸိူင်ႉၼႆၼႆႉ ႁဝ်းတေထုၵ်ႇလီဢဝ်ဝႆႉ တေၶႂ်ႈဝႃႈၼၼ်ၵေႃႈဝႃႈ ႁဝ်းဢမ်ႇႁူႉၼၼ်ႉၼႃႇ ယဝ်ႉၶဝ်မီးၽႅၼ်ၵၢၼ်ၸိူင်ႉၼႆၼႆၵေႃႈဢမ်ႇႁူႉ ၵူၺ်းၵႃႈသေၵေႃႈ မၼ်းပႆႇသင်ႇထုၵ်ႇလီ ပေႃးၶဝ်ၵႂႃႇယွၼ်းတီႈဝႃႉႁဵတ်းၼႆၼႃႇ ၵႂႃႇယွၼ်းတီႈဝႃႉထွႆပၼ်ၼႆၵေႃႈ ပႆႇသင်ႇထုၵ်ႇ ႁဵတ်းႁိုဝ်လႄႈၼႆဝႃႈၼႆ မၼ်းၵေႃႈပဵၼ်ၵူၼ်းၸၢဝ်းၶိူဝ်း ဢွၼ်ႇႁႂ်ႈယူႇဝႆႉၶႃႈၼႆႉ မၼ်းၵေႃႈလႆႈၼႆႉၵေႃႈ ၵႃႈတီႈၸိူင်ႉၼၼ်ၼၼ်ႉၵေႃႈၼႃႇ ပေႃးဢုပ်ႇတႄႉတႄႉ မၼ်းၵေႃႈလူဝ်ႇၵႂႃႇဢုပ်ႇမၢၼ်ႈၼႃႇ ဢုပ်ႇလူင်ပွင်ၸိုင်ႈမၢၼ်ႈ မၢၼ်ႈပဵၼ်လူင်ပွင်ၸိုင်ႈမၼ်းၼႆႉ မိူဝ်ႈလဵဝ်ပဵၼ်ဢသူဝ်းယႃးမၼ်းလႄႈ လူဝ်ႇၵႂႃႇဢုပ်ႇမၢၼ်ႈဝႃႈ တီႈၼႆႈပဵၼ်လႅၼ်ၼေႃႈ ၸိူင်ႉၼႆ ဝႃႈၵေႃႈ မၼ်းၵေႃႈတေဝႃႈ ပေႃးသူၶႂ်ႈလႆႈၼႆ ႁဝ်းဢမ်ႇႁူႉၼႆ ၶွင်ဢၼ်ၼၼ်ႉတႄႉ သူၵႂႃႇဢုပ်ႇပၼ်တၢင်းမၢၼ်ႈၼႃႇ ၼႂ်းထႆးၵေႃႈတေဝႃႈ ဝႃႈၵေႃႈတေဝႃႈၸိူင်ႉၼႆဝႆႉ မၼ်းၵေႃႈတေဝႃႈ ၵေႃႈတေပတ်ႉၸိူင်ႉၼၼ်ဝႆႉ ႁဝ်းတေႁၢမ်ႈၵႂႃႇၼႃႇ ပေႃးဝႃႈၶႂ်ႈလႆႈပဵၼ်လိၼ် သူၵေႃႈဢုပ်ႇဝႆႉ တင်းမီးၼွင်လႅင်ၶဝ်လႄႈ တင်းလူင်ပွင်ၸိုင်ႈမၢၼ်ႈၼႆႉ ဝႃႈၵေႃႈ လႅပ်ႈတေဝႃႈၸိူင်ႉၼႆၵူၺ်းၼႆႉၼႃႇ။ ဝႃႈမၢၼ်ႈၵေႃႈ ႁၢမ်ႈတေဢမ်ႇလႅပ်ႈၶႂ်ႈယွမ်းၼႆၵေႃႈၼၼ်ႉၼႃႇ ဝႃႈပေႃးတေလၢမ်းၵႂႃႇၼႂ်း 800 ၵီႇလူဝ်ႇ ဢၼ်ဝႃႈၼၼ်ႉ 800 ၵီႇလူဝ်ႇ ဢၼ် ဢေႃႈ 800 မဵတ်ႉ ဢၼ်ဝႃႈၼၼ်ႉ။ ၵူၺ်းၵႃႈ ပေႃးထႆးၶဝ်ဝႃႈ ဝႃႈမၼ်းၼႂ်း GPS မၼ်းႁဵတ်းၸိူင်ႉၼႆ ဝႃႈၸိူင်ႉၼႆၼႆႉ ႁဝ်းလူဝ်ႇဢဝ်ၼႆ ၶဝ်ၵေႃႈ တိုဝ်ႉတိုဝ်ႉတၼ်းတၼ်းၼႆႉ ၶႂ်ႈလႆႈၵေႃႈဢဝ်ၵႂႃႇ ႁႂ်ႈၵေႃႈ ပေႃးႁဝ်းဢဝ်မိူဝ်ႈလဵဝ်ၵေႃႈ ပဵၼ်တိုဝ်ႉတၢင်း ႁဝ်းတေဢဝ် ပေႃးႁဝ်းဢဝ်မိူဝ်ႈလဵဝ်ၵေႃႈ မိူဝ်းၼႃႈမႃးၼႆႉ မၼ်းလႆႈဢဝ်ၼႆႉ မၼ်းမီးတိုဝ်ႉတၢင်းဢဝ် ပေႃးမိူင်းမၢၼ်ႈၶိုၼ်ႈလီၶိုၼ်ႈမႃး ၶဝ်လႅပ်ႈၶႂ်ႈဝႃႈၸိူင်ႉၼႆၵေႃႈ လႆႈဢမ်ႇႁူႉလႄႈၼႆၼႃႇ ၶႂ်ႈပဵၼ်ၸိူင်ႉၼႆၵေႃႈပဵၼ်ၼႃႇ ႁဝ်းၵေႃႈလၢမ်းတူၺ်းၼၼ်ႉၼႃႇ ၵူၺ်းၼႃႇ မၼ်းသုၵ်ႉၵႂႃႇဝႆႉၼႃႇ မၼ်းလႆႈ မၼ်းတိုၼ်းသုၵ်ႉဢႃႈ တွင်ႈလႆႈလႆႈဢုပ်ႇၵၼ် ၸိူင်ႉၵေႃႈ မၼ်းလႆႈပဵၼ်ၼႃႇ ယႃႇႁႂ်ႈပဵၼ်ၼႃႇ ပေႃးပဵၼ်ယဝ်ႉ တႆးႁဝ်းတေသုၵ်ႉသၵ်ႉၼႆႉ ၵူၼ်းလူင်တေလႆႈၼႃႇၼႃႇ ၵူၼ်းဢွၼ်ႇႁဝ်းတေလႆႈတၢႆဢႃႈ တေလႆႈတၢႆ တီႈၼၼ်ႈႁႅမ်ၵၢၼ်း တေသုၵ်ႉၵၼ်ၼႂ်းမိူင်းတႆးႁႅင်း ႁဵတ်းၼၼ်လႄႈ မၼ်းလႆႈသုၵ်ႉတီႈၼၼ်ႈၼႆႉ ဢၼ်ၼႆႉၼႃႇ မၼ်း ပေႃးႁဝ်းဢွၼ်ၵၼ်ထတ်းသၢင်ဝႃႈ ဢီႈသင်တေၵိူတ်ႇ တေလႆႈႁႄႉၵင်ႈၸိူင်ႉႁိုဝ် တေလႆႈဢွၼ်ၵၼ်ထတ်းသၢင်ၸိူင်ႉႁိုဝ် ပၼ်ႁႃၼႆႉ ၵဵဝ်ႇၵပ်းတႆးၸိူင်ႉႁိုဝ်ၼႆ ပေႃးပၼ်သလႃႇႁဵတ်းၵႂႃႇတိၵ်းတိၵ်းၸိူင်ႉၼၼ် ႁဝ်းပူၼ်ႉပူၼ်ႉမႃး ၸိူင်ႉဝႃႈ ပေႃးတၢင်းၽိတ်း တၢင်းၽိတ်းတၢင်းပိူင်ႈ တၢင်းၽိတ်းတၢင်းပိူင်ႈၼႆႉၵေႃႈ မၼ်းၵႂႃႇယႂ်ႇၼၼ်ႉၼႃႇ ၼၼ်ႉၼႃႇ မိူဝ်ႈလဵဝ်ၼႆႉ ႁဝ်းၵေႃႈလူဝ်ႇမႃး ဢုပ်ႇၵၼ်တၢင်းၵၢၼ်မိူင်း တႄႉတႄႉဝႃႈဝႃႈ ပေႃးႁဝ်းမႃးတူၺ်းၵူႈမူႇၵူႈၸုမ်းမိုဝ်း ႁဝ်းမႃးတူၺ်းၵူၼ်းလူင်ႁဝ်း ၵူႈၽၢႆႇၽၢႆႇႁိုဝ် လွင်ႈၵၢၼ်မိူင်းႁိုဝ်ၼႆၼႆႉ ၸၢင်ႈမီးဢႃႇၼႃႇတႄႉတႄႉၼႆႉ ပႆႇဢွၵ်ႇမႃးလၢတ်ႈသင်တႄႉတႄႉဝႃႈဝႃႈ ဝႃႈတေႁဵတ်း ၵၢၼ်ၸိူဝ်ႉၵၢၼ်ၶိူဝ်းၼႆႉၼႃႇ ၽၢႆႇၽူႈမီးတၢင်းႁူႉၶဝ် ၽူႈယႂ်ႇၵူၼ်းလူင်ၶဝ် ဢၼ်ပဵၼ်ၵူၼ်းၼွၵ်ႈ ဢၼ်ပဵၼ်ၵူၼ်းၵဝ်ႇၵူၼ်းၵႄႇၶဝ်ၸိူဝ်းၼႆႉၵေႃႈ ဢွၵ်ႇမႃးလၢတ်ႈ လွင်ႈၸိူဝ်ႉလွင်ႈၶိူဝ်း လွင်ႈဝႃႈတိုဝ်ႉတၢင်းႁဝ်းၼႆႉ မၼ်းထိုင်မႃးယဝ်ႉ ဢူဝ်းၵၢတ်ႇႁဝ်းၼႆႉ မၼ်းထိုင်မႃးယဝ်ႉ ႁဝ်းလူဝ်ႇႁၢင်ႈႁႅၼ်းၼႃႇ ႁဝ်းလူဝ်ႇႁဵတ်းယဝ်ႉ ၼႆ မိူၼ်ၸိူင်ႉ သြႃႇမႁႃႇမုၼ်း ဢွၵ်ႇမႃးလၢတ်ႈၸိူင်ႉၼၼ်ၵေႃႈ မၼ်းၵေႃႈ ပိူၼ်ႈၵေႃႈၶႂ်ႈတိုၼ်ႇတူဝ်ၵၼ်တႄႉၼႃႇ။ ၵူၺ်းၼႃႇ ၽူႈမီးဢႃႇၼႃႇႁဝ်းၶဝ် လႆႈတိုၵ်ႉယဵၼ်ယဵၼ်ဝႆႉ မိူၼ်ၵဝ်ႇဝႆႉ ပႆႇဢွၵ်ႇႁင်းဝႃႈ ဝႃႈႁိုဝ်တႄႉတႄႉၼႆ။ ဢၼ်ၼႆႉတႄႉ ႁဝ်းလူဝ်ႇဝၢႆႇၼႃႈၸူးၵၼ် ႁႂ်ႈလူဝ်ႇဢုပ်ႇၵၼ်တႄႉတႄႉဝႃႈဝႃႈ ပေႃးႁဝ်းဢမ်ႇႁဵတ်းၼၼ်မႃး မၼ်းတေဢမ်ႇပဵၼ်ဢႃႈ။ ပေႃးဢမ်ႇပဵၼ်ၼႆ မၼ်းၵေႃႈလႆႈတူၵ်းလိုၼ်းၵႂႃႇတီႈလဵဝ်။ မိူဝ်ႈလဵဝ်ၼႆႉ ဢၼ်ပိူၼ်ႈယူႇတၢင်းၼွၵ်ႈ ႁဵတ်းတူၺ်းမႃးၼႂ်း ၸုမ်းၸၢဝ်းၶိူဝ်း ဢၼ်ယိပ်းၵွင်ႈၵၢင်ႇတေႃႇသူႈၸွမ်း တေႃႇသူႈ ၸုမ်းသိုၵ်းမၢၼ်ႈၼႆႉ မိူၼ်ၼင်ႇၼႂ်းတႆးႁဝ်းၼႆႉ မၼ်းယူႇၼႂ်းသၢႆတႃပိူၼ်ႈ မၼ်းယူႇၼႂ်းရေႇတႃႇ မၼ်းယူႇၼႂ်းရေႇတႃႇပိူၼ်ႈၼႃႇ။ ပိူၼ်ႈဝႃႈ ပဵၼ်ၸၢဝ်းၶိူဝ်းမႃးၼႆ ၼၼ်ႉၶိုဝ်းၼႃႇ ၵေႃႈပဵၼ်သၢမ်ပီႈၼွင်ႉႁိုဝ် မၼ်းၵေႃႈၶၢင်ႁိုဝ် ယႅၵ်ႈၶႅင်ႁိုဝ် ၼႆၼႃႇ။ ပိူၼ်ႈႁၼ်ဢၼ်ၼႆႉဝႆႉ ႁဝ်းၼႆႉ မႃးပဵၼ်ၸဝ်ႈၶွင်မိူင်းဝႃႈ ၸိုင်ပဵၼ်ၸဝ်ႈၶွင်ပိုၼ်ႉတီႈဝႃႈ ႁဵတ်းၼႆ။ ၵူၺ်းၼႃႇ ၵၢၼ်ႁဵတ်းႁဝ်းၼႆႉ ယူႇၼႂ်းသၢႆတႃပိူၼ်ႈ ယူႇၼႂ်းရေႇတႃႇ ဢၼ်ပိူၼ်ႈတူၺ်းၶဝ်ႈမိူဝ်းၵႂႃႇၼႂ်းမိူင်းႁဝ်း ဢိတ်းဢၼ်ဝႃႈၼၼ်ႉၵေႃႈ ဢၼ်ၼၼ်ႉၵေႃႈ ၽူႈမီးဢမ်းၼၢတ်ႈႁဝ်းၼႆႉၵေႃႈ လူဝ်ႇလႆႈႁွင်ႉၵူၼ်းလၢႆလၢႆၽၢႆႇ ႁႂ်ႈဢုပ်ႇၵၼ် ႁႂ်ႈႁၢင်ႈႁႅၼ်းၶပ်ႉၶိုင် တႄႉတႄႉဝႃႈဝႃႈၼႆၼႃႇ။ မိူဝ်ႈလဵဝ်ၼႆႉ မိူၼ်ၼင်ႇ တၢင်းၵေႃႇတၢင်းၶေႃ ဢွၵ်ႇမႃးထတ်းသၢင်ၵေႃႈ ၶႂ်ႈဝႃႈ မၼ်းၶႂ်ႈၵၼ် ၼႅဝ်းၼႅဝ်းလၢႆးလၢႆးလဵဝ်ၵၼ်မူတ်းဢႃႈ မိူဝ်ႈလဵဝ်ၼႆႉဝႃႈ ႁဝ်းလူဝ်ႇႁဵတ်းယဝ်ႉ ႁဝ်းလူဝ်ႇၽွမ်ႉၵၼ်ၼႃႇ မၼ်းထိုင် တိုဝ်ႉတၢင်းမၼ်းမႃးထိုင်ယဝ်ႉ။ မၼ်းမီးပၼ်ႁႃၵေႃႈ ပၼ်ႁႃဢွၼ်ႇဢွၼ်ႇဢိတ်းဝႆႉလႄႈ ဢၼ်ပဵၼ်ၼႂ်းမိူင်းၼႆႉ ထႃႈဝႃႈမီးပၼ်ႁႃၸိူင်ႉၼၼ်ၸိူင်ႉၼႆၼႆႉ တီႈတႄႉ ၼႃႈၵၢၼ်ႁဝ်းလူဝ်ႇႁဵတ်းၼႆႉ မၼ်းပႆႇမီးသင် ၼႃႈၵၢၼ်တႃႇၸိူဝ်ႉတႃႇၸၢတ်ႈ တႃႇတီႈတႄႉဝႃႈၼႆႉ ဢၼ်ထုၵ်ႇဢၼ်မႅၼ်ႈၼႆႉ မၼ်းပႆႇႁၼ်မီးၼၼ်ႉၼႃႇ။ မီးႁႅင်းမိူဝ်ႈလဵဝ်ၼႆႉ ပေႃးႁဝ်းၸႂ်ယႂ်ႇ ၽူႈမီးဢမ်းၼၢတ်ႈႁဵတ်းၼႆၵေႃႈ ဢမ်ႇပႆႇၶိုၼ်ႈၼႃႈ ဢမ်ႇပႆႇ တၢင်းႁဝ်းလူဝ်ႇႁဵတ်းၵၢၼ်ၼၼ်ႉ လူဝ်ႇႁဵတ်းၼႆ တၢင်းဢၼ်ႁဝ်းႁဵတ်းၼၼ်ႉၼႃႇ မၼ်းငၢမ်ႇၵၼ် မၼ်းငၢမ်ႇ ပေႃးငၢမ်ႇၵၼ်ၵေႃႈ မၼ်းၶိုၼ်ႈ မၼ်းၶိုၼ်ႈ မၼ်းၶိုၼ်ႈတၢင်းဢၼ်ႁဝ်းဢဝ် ႁဝ်းလူဝ်ႇပဵၼ်ၼၼ်ႉၵႂႃႇ။ ဢၼ်ၼႆႉ ပိူၼ်ႈပဵၼ်ၸၢဝ်းၶိူဝ်း ဝၢၼ်ႈၸၢဝ်းၶိူဝ်းဢိတ်းဝႆႉ လုၵ်ႉတေႃႇသူႈ တီႈမဵဝ်းမဵဝ်း ႁဵတ်းၼၼ်ႁဵတ်းၼႆၼႆႉ ပိူၼ်ႈပေႃးၶိုၼ်ႈယႂ်ႇ ပိူၼ်ႈပေႃးၵႅတ်ႇၶႅင်ၼႃႇ ပိူၼ်ႈပေႃးၵႅတ်ႇၶႅင်။ ႁဝ်းၼႆႉ ႁႂ်ႈယူႇတီႈၵဝ်ႇႁေ ယူႇပၵ်းၵဝ်ႇပိူင်ၵဝ်ႇႁေၼႆႉ ပေႃးႁဵတ်းၼႆၵေႃႈ မၼ်း ႁဝ်းၸၢင်ႈတူၵ်းသုမ်းလီလီၵၼ်ၼႃႇ။ မိူၼ်ၼင်ႇပွတ်းႁွင်ႇၼႆႉၵေႃႈ TNLA ၶဝ်ၼၼ်ႉၵေႃႈ ပိူၼ်ႈၽဝ်လူး ယႃႇႁဝ်းယိုတ်းတီႈၼႆႈပဵၼ်တီႈႁဝ်းၼႆႉ ဝႃႈၼၼ်ဝႃႈၼမ်ႉၶမ်း ၵူတ်ႉၶၢႆ သီႇပေႃႉ ၵျွၵ်ႉမႄး ၼွင်ၵဵဝ် မိူင်းမိတ်ႈ မိူင်းၵုတ်ႈ ႁႂ်ႈဝႃႈလူင်းဢႃႈ မိူင်းလူင် ႁႂ်ႈဝႃႈတိင်ႇလႃႈၼႃႇ 12 ၵေႃႈလႆႈ လၢႆမိူင်း လၢႆမိူင်းၼၼ်ႉၼၼ်ႉ ၶဝ်ဝႃႈၶႂ်ႈပဵၼ်ပိုၼ်ႉတီႈၶဝ်ယဝ်ႉၼၼ်ႉ ၶဝ်ၶႂ်ႈဢုပ်ႉပိူင်ႇ ၶဝ်ၶႂ်ႈၶိုင်ၸိူင်ႉၼၼ်ၼႆႉ ၶဝ်ဢဵၼ်ႁႅင်း ၶဝ်ဝႃႈ ပေႃးထႅင်ႈဢိတ်းၼၼ်ႉ လႆႈသုၵ်ႉၵၼ်ၼႃႇ ၼၼ်ႉ ၶဝ်ၵေႃႈဢမ်ႇလႆႈဝႃႈမဵဝ်းၼႆ ၶဝ်ၵေႃႈဢမ်ႇလႆႈဝႃႈမဵဝ်းၼႆ ဢမ်ႇလႆႈသုၵ်ႉၵၼ်ၼႃႇ။ ၵွပ်ႈပိူဝ်ႈၸိူင်ႉၼႆ ၽူႈယႂ်ႇၵူၼ်းလူင်ႁဝ်း ၸၢႆးယိပ်းၵွင်ႈၵၢင်ႇၼႆႉ ပေႃးႁၼ်ထိုင်လွင်ႈပၼ်ႁႃ ဢၼ်လႅပ်ႈတေၵိူတ်ႇၶိုၼ်ႈ ၼႂ်းမိူင်းတႆးႁဝ်း ပွတ်းပွတ်းၼႆႉ တိုၼ်းလႆႈၽွမ်ႉၵၼ် ႁၢင်ႈႁႅၼ်းပဵၼ်ဢၼ်ၼိုင်ႈဢၼ်လဵဝ်ၵၼ်ၼႃႇ။ ၼိုင်ႈဢၼ်လဵဝ်ၵၼ် တႃႇတေၵႂႃႇတေႃႇသူႈၸုမ်းဢၼ်တီႈဢမ်ႇထုၵ်ႇမႅၼ်ႈၸိူဝ်းၼၼ်ႉၼႃႇ။ ႁဝ်းတေၸႂ်ႉသူပ်းလၢႆလၢႆလႄႈ ႁဝ်းၵေႃႈတေမီးဢဵၼ်ႁႅင်းၽွင်ႈ ဢၼ်ထုၵ်ႇမႅၼ်ႈၽွင်ႈ ထုၵ်ႇလီၶိုင်ၸိူင်ႉႁိုဝ် ၵူၼ်းမိူင်းႁၼ်ထိုင်ၸိူင်ႉႁိုဝ် လူဝ်ႇၸွႆႈၵၼ်ၶိုင်ၸိူင်ႉႁိုဝ် ပၼ်ႁႃၼႆႉ ပဵၼ်ႁိုဝ်ၼႆ ႁဝ်းတမ်ႇ ပေႃးႁဝ်းပဵၼ်ၽူႈမီးဢမ်းၼၢတ်ႈ ဢွၼ်ႁဵတ်းဢွၼ်သၢင်ႈလႄႈ ပေႃးၵေႃႈႁဝ်းဢမ်ႇၵႂႃႇဝူၼ်ႉထိုင်လွင်ႈပၼ်ႁႃၸိူဝ်းၼၼ်ႉ ၵူႈၸိူဝ်ႉၵူႈမဵဝ်းၸိူဝ်းၼၼ်ႉၼႆႉ မၼ်းၵေႃႈ ႁိုဝ် ဢၼ်သၢပ်ႇပိုၼ်ႁဝ်းဝႃႈ မၼ်းမီးၵသဵၼ်ဝႃႈမႃး မၼ်းမီးပဵၼ်သဵၼ်ႈ မၼ်းလူဝ်ႇႁဵတ်းတီႈၶၼ်မိူင်းထဝ်ႈၼႃႇ ပေႃးႁဵတ်းၽိတ်းသဵၼ်ႈၼႆ ပေႃးႁဵတ်းဢမ်ႇၶိုၼ်ႈၼႆ ထုၵ်ႇၼႆလႄႈ မၼ်းလူဝ်ႇယူႇၼႃႇ မၼ်းလူဝ်ႇၵသဵၼ်ဝႆးဝႆးၵမ်းလဵဝ်ၼၼ်ႉၼႃႇ မၼ်းလူဝ်ႇပဵၼ်သဵၼ်ႈဝႆးဝႆးၵမ်းလဵဝ် မၼ်းလူဝ်ႇႁႂ်ႈဢၼ်ႁဵတ်းၵၢၼ်ၶိုၼ်ႈၼၼ်ႉ မႃးႁဵတ်းၼၼ်ႉၼႃႇ။ ႁဝ်းတေႁႂ်ႈယူႇၼႂ်းတမ်းၼႅင်ႇ ႁႂ်ႈယူႇၼႂ်းယႃႇထူး ႁႂ်ႈသုင်သုင် ႁႂ်ႈၵၢၼ်ၸိူဝ်ႉၵၢၼ်ၶိူဝ်း ႁႂ်ႈႁဵတ်း ႁႂ်ႈဢုပ်ႇၵၼ် ႁႂ်ႈၵုမ်ႇ ပေႃးမႃး ဢွၵ်ႇမႃးလၢတ်ႈၵႂၢမ်းမဵဝ်းမဵဝ်းၵေႃႈ ဢဝ်လွင်ႈၵဝ်ႇလွင်ႈပိုၼ်း လွင်ႈၸိူဝ်းၼၼ်ႉၸိူဝ်းၼႆႉ လွင်ႈဢီႈသင်လႃႇ ဢၼ်လႆႈယိၼ်းၵၼ်ၼၼ်ႉၼႃႇ။ တီႈတႄႉ ၵူၼ်းမိူင်းၶႂ်ႈထွမ်ႇမႃး ႁဝ်းလႆႈႁိုဝ် မိူဝ်ႈလဵဝ်ၼႆႉ ၵၢၼ်မိူင်းသုၵ်ႉၸိူင်ႉၼႆ ႁဝ်းလူဝ်ႇၶိုင်ၸိူင်ႉၼႆ ပေႃႇလသီႇႁဝ်းမီးၸိူင်ႉၼၼ်ၸိူင်ႉၼႆ ႁဝ်းလူဝ်ႇပေႃႇလသီႇ 1 ပီၼႆႉ ႁဝ်းတေႁဵတ်းၼႆ 2 ပီၼႆႉ ႁဝ်းတေပေႃႇလသီႇ မီး 1 2 3 မဵဝ်းၼႆၼႆ ႁဝ်းတေလူဝ်ႇမီးၸိူင်ႉၼၼ်ၵမ်းလဵဝ်ၼႃႇ။ ပေႃးႁဵတ်းၼၼ် ၵူၼ်းမိူင်းၵေႃႈ တေလႆႈဝူၼ်ႉၸွမ်း ၽေႃႉဝႃႈ ဢေႃႈ ၼႃႈၵၢၼ်ႁဝ်းမီး ပေႃႇလသီႇႁဝ်းၼႆႉ မီးယူႇႁႃႈၶေႃႈၼႆ မီးယူႇ 10 ၶေႃႈၼႆ ၼႂ်းပီၼႆႉ ၼႂ်း 2 ပီၼႆႉ ႁဝ်းတေႁဵတ်းဢၼ်ၼႆႉၼႆ 1 ပီၼႆႉ 2 ပီၼႆႉ 3 ၼႆႉ ႁဝ်းလူဝ်ႇႁဵတ်းၼႆၼႆ ႁဝ်းႁဵတ်းၶိုၼ်ႈၵႂႃႇ ၶိုၼ်ႈၵႂႃႇၼႆ ၵူၼ်းမိူင်းတေလႆႈထတ်းသၢင်ၼၼ်ႉၼႃႇ။ မိူၼ်ၼင်ႇထတ်းသၢင်ၼၼ်ႉၼႃႇ ႁဵတ်းတၢင်းပႃႇတီႇၵၢၼ်မိူင်းၼၼ်ႉၼႃႇ။ ၸင်ႇဝႃႈ တင်ႈၸုမ်းမႃး ႁဝ်းတင်ႈပေႃႇလသီႇဝႆႉၵေႃႈ 5 ပီၵေႃႈၼၼ်ႉၼႃႇ 10 ပီၵေႃႈၼၼ်ႉၼႃႇၼႆ ၶိုၼ်ႈတႄႉ မိူဝ်ႈပေႃႇလသီႇ မီးလွင်ႈၽွမ်ႉၸႃႉၸႃႉတႄႉၼႆ လွင်ႈတႄႉၵွၼ်းၶေႃၼႆ မၼ်းၵေႃႈထိုင်လႄႈလႃႇ ဢၼ်ပေႃႇလသီႇႁဝ်း ႁဝ်းယၢမ်ႈလၢတ်ႈမႃး ဢဝ်မိူဝ်ႈၶၢဝ်းတၢင်း 10 ပီ 20 ပီၸိူဝ်းၼၼ်ႉ လွင်ႈၽွမ်ႉၸႃႉၸႃႉၼႆႉ ႁဝ်း လွင်ႈၽွမ်ႉၸႃႉၸႃႉႁဝ်းၼႆႉ ထိုင်လႄႈလႃႇ။ လႄႈၵွၼ်းၶေႃ လႄႈၵွၼ်းၶေႃၼႆႉ မၼ်းယၢင်ႈၵႂႃႇၸူး လႄႈၵွၼ်းၶေႃၼႆႉ ထိုင်ၵႂႃႇလႄႈလႃႇ မိူဝ်ႈလဵဝ် ၼႆႉ မၼ်း ၸိူင်ႉၼႆ မၼ်းၵပ်းၶၢင်ႈၵၼ်တႄႉလႃႇ။ 10 ပီ 20 ပီၵေႃႈ ဢၼ်ႁဝ်းဝႃႈပဵၼ်ပေႃႇလသီႇၼၼ်ႉ မၼ်းၵႂႃႇႁႂ်ႈလႆႈႁႂ်ႈပွၵ်ႈၼၼ်ႉၼႃႇ။ ယူႇတီႈၵဝ်ႇဝႆႉၼႃႇ ဢၼ်ႁဝ်းႁဵတ်းဢၼ်ပဵၼ်မဵဝ်း ဢၼ်ႁဝ်းလၢတ်ႈလႆႈပဵၼ်မဵဝ်းၼႆႉ မိူၼ်ႁဝ်းမေႃၵၢၼ် မိူၼ်ႁဝ်းႁူႉၵၢၼ်ၼႆၵေႃႈ လူဝ်ႇလူဝ်ႇၼႃႇ ႁဝ်းဝႃႈၼႃႇ ႁဝ်းၵေႃႈၼႆႉ မိူၼ်ၼင်ႇမၼ်းၶဝ်ႈၶႂၢင်ၼႃႇ လၢႆးလၢတ်ႈလၢႆးႁဵတ်းႁဝ်းၼႆႉၵေႃႈ မၼ်းၶဝ်ႈၶႂၢင် ႁႂ်ႈမၼ်းလႆႈၸွႆႈၵၼ်ဝူၼ်ႉ ၸွႆႈၵၼ်ႁဵတ်းဢႃႈ။ ပေႃးလႆႈမၢင်ႇယူႇၸိူင်ႉၼႆၵႂႃႇ တိၵ်းတိၵ်းၼႆလႄႈ ၵၢၼ်မိူင်းၼႆႉ ပေႃးပိုင်ႈၽူႈမီးဢႃႇၼႃႇၼႆႉ မၼ်းပဵၼ်လႆႈဝႃႈ ဢၼ်ဝႃႈႁဝ်းလူဝ်ႇႁဵတ်းၸိူင်ႉၼၼ်ၸိူင်ႉၼႆ ၽႂ်တေဢွၼ်ႁဵတ်းမိူဝ်ႈလဵဝ်ၼႆႉ ၽႂ်တေဢွၼ်ႁဵတ်း ႁဝ်းတေႁႂ်ႈလူမ်ႈၵၼ်ႁဵတ်း ၸင်ႇဝႃႈႁႂ်ႈၽူႈမီးဢမ်းၼၢတ်ႈၼၼ်ႉ ဢွၼ်ႁဵတ်း ဢွၼ်ၸူႉၵၼ်ၼႆ ဢွၼ်ၸူႉၵၼ်ၼႆ ပၼ်တိုဝ်ႉတၢင်းၸူႉၵၼ်ၼႆ ဢုပ်ႇပႆတေႁဵတ်းၼၼ်ႁဵတ်းၼႆ သူႁၼ်ထိုင်ၸိူင်ႉ ၵေႃႉလႂ်ဢၼ်ပဵၼ်ၽူႈမီးတၢင်းႁူႉ ၽူႈမီးပၺ်ႇၺႃႇ မႃးဢုပ်ႇၵၼ်ၼႆႉ တေႁဵတ်းၸိူင်ႉႁိုဝ် တေၶိုင်ၸိူင်ႉႁိုဝ် တေႁဵတ်းၵၢင်ၸိူင်ႉႁိုဝ် တေႁဵတ်းႁႂ်ႈၶိုၼ်ႈၼႃႈၸိူင်ႉႁိုဝ်ၼႆ ဢၼ်ၼႆႉမၼ်းလူဝ်ႇႁဵတ်းဢဝ်လႄႈၼႆ။ ဢၼ်မိူဝ်ႈလဵဝ်ၼႆႉ ၵူၼ်းဢွၵ်ႇမႃးလၢတ်ႈ ၽၢႆႇၼႆႉၵေႃႈ မၼ်းႁၼ်ထိုင် ၶႂ်ႈမိူၼ်ၵၼ်မႃးၼမ်မႃးဝႆႉၼႆ။ မီးၽၢႆႇၸဝ်ႈဢႃႇၼႃႇၶဝ်ၼႆႉၵေႃႈ ၼႆႉတိုၵ်ႉ မၼ်းလူဝ်ႇလႆႈၶိုၼ်ႈၼႃႈလိူဝ်ၼႆႉၵႂႃႇ ႁဝ်းဝႃႈ လွင်ႈၼႃႈၵၢၼ်ၼႆႉ လူဝ်ႇလႆႈၶိုၼ်ႈၼႃႈလိူဝ်ၼႆႉၵႂႃႇ။ ႁဵတ်းတႄႉမႃး ႁဵတ်းၶဝ် ၸဝ်ႈၵေႃႈႁဵတ်းယူႇ ၵူၺ်းၵႃႈ မၼ်းလူဝ်ႇလႆႈၶိုၼ်ႈၼႃႈလိူဝ်ၼႆႉ လူဝ်ႇၵျႃႉလိူဝ်ၼႆႉ လူဝ်ႇလႆႈၵိုင်ႇတၢၼ်ႇ မၼ်းၵိုင်ႇတၢၼ်ႇၶိုၼ်ႈယႂ်ႇလိူဝ်ၼႆႉ မၼ်းလူဝ်ႇႁၢင်ႈႁႅၼ်း လူဝ်ႇမေးမႂ်ႇ ဢၼ်တီႈမၼ်း ဢမ်ႇၸႂ်ႈလႆႈ ဢမ်ႇၶိုတ်းၵၢပ်ႈ ဢမ်ႇၶိုတ်းၶိင်ႇၶိုတ်းယၢမ်းၼႆၵေႃႈ ႁဝ်းၵေႃႈ ဢဝ်ပႅတ်ႈႁႂ်ႈဢွၼ်ႇမႂ်ႇ ပေႃးလူဝ်ႇႁဵတ်းမႂ်ႇၼႆၵေႃႈ ဢွၼ်ႇမႂ်ႇၶိုၼ်ႈမႃးႁဵတ်းၼႆ။ ၵူၼ်းၵေႃႈမိူၼ်ၵၼ်ၼႃႇ ၵူၼ်းမႂ်ႇၵေႃႈ လူဝ်ႇၶဝ်ႈမႃးထႅင်ႈ မႃးၸွႆႈႁဵတ်းထႅင်ႈ။ ပေႃးဢမ်ႇႁဵတ်းၼၼ် မၼ်းဢမ်ႇဢွင်ႇ မၼ်းဢမ်ႇၵႂႃႇလႆႈ။ ႁဝ်းဢမ်ႇမီးတူဝ်တႅၼ်း ႁဝ်းဢမ်ႇမီးၶိူဝ်းၶၢႆႇ ႁဝ်းဢမ်ႇမီးၼႅဝ်းလူမ်ႉ ႁဝ်းႁဵတ်းဢဝ်ၼႂ်းၵုမ်ႇႁဝ်းလဵၵ်ႉလဵၵ်ႉၼႆႉ သၢႆတႃၵေႃႈ ႁဝ်းဢမ်ႇၵႂၢင်ႈၵႆၼႃႇ ႁဝ်းၵေႃႈယူႇၼႂ်းႁဝ်း ႁဝ်းႁူႉၼႂ်းႁဝ်းၼႆႉၼႃႇ။ ၵွပ်ႈပိူဝ်ႈႁဝ်းလုၵ်ႉၵႂႃႇ ႁဝ်းလုၵ်ႉယူႇၵႂႃႇ ဝႃႈၼင်ႇတၢင်းၼွၵ်ႈၵေႃႈၼႆႉ ၶိုၼ်းမုင်ႈၶိုၼ်ႈမႃးလူၺ်ႈတူဝ်ႁဝ်းၶိုၼ်း ၸုမ်းႁဝ်းၶိုၼ်း ဢႃႇၵၢတ်ႇႁဝ်းၼႆႉပဵၼ်ၸိူင်ႉ ၵၢၼ်ပိူၼ်ႈပဵၼ်ၸိူင်ႉ ၼႃႈၵၢၼ်ႁဝ်းၼႆႉ မီးသင်လၢႆလၢႆၼႆႉ မီးလႆႈ ပေႃးၶတ်းၸႂ်လႆႈ မၼ်းၵေႃႈမီးယူႇလႄႈ မၼ်းယၢပ်ႇလႄႈၼႆႉ လွင်ႈၽွမ်ႉသဵင်ပဵင်းပၢၵ်ႇၵၼ် လွင်ႈႁဵတ်းလွင်ႈသၢင်ႈၵူႈမဵဝ်းၼႆႉ ပိူၼ်ႈၶိုၼ်ႈယႂ်ႇတီႈၼၼ်ႈ ပိူၼ်ႈဢဝ်ႁဵတ်းၵၢၼ်တၢင်း ႁဝ်းၵေႃႈႁဵတ်းၸွမ်းၵၼ် လၢႆးပိူၼ်ႈၼၼ်ႉၵူၺ်း မၼ်းၽိတ်းသင် မၼ်းမီးယူႇ ဢၼ်လႂ်ၵိုင်ႇတၢၼ်ႇ ဢၼ်လႂ်ၵိုင်ႇတၢၼ်ႇ မႃးႁဵတ်းၼႂ်းၸုမ်းႁဝ်းဢေႈ ဢၼ်လႂ် ႁဝ်းလႆႈႁဵတ်းလႆႈ ဢၼ်လႂ်မၼ်းၵိုင်ႇတၢၼ်ႇႁဵတ်းလႆႈၼႆႉ ပိူင်ဝႃႈသင်ဝႃႈ မၼ်းမီးယူႇၼႃႇ ၼႆႉ မၼ်းမီးယူႇၼႃႇ ႁဝ်းၵေႃႈႁဵတ်းၸွမ်းၸိူင်ႉပိူၼ်ႈၼၼ်ႉၼႃႇ မၼ်းလႆႈလႄႈ။ ဢၼ်ၼႆႉ ပေႃးႁဝ်းဢဝ်လၢႆးၵဝ်ႇၵဝ်ႇႁဝ်း တိၵ်းတိၵ်းၼႆႉ ႁဝ်းတေသုမ်းတိၵ်းတိၵ်းဢႃႈ။ ၵူၼ်းႁဝ်းၵေႃႈယွမ်းလူင်း၊ ၵူၼ်းႁဵတ်းၵၢၼ်ႁဝ်းၵေႃႈမီး ၸိူင်ႉမိူဝ်ႈလဵဝ်ၼႆႉၼႃႇ ၵူၼ်းဢၼ်လၢတ်ႈ သမ်ႉမီးဢႃႇၼႃႇႁဵတ်း၊ ၵူၼ်းဢၼ်ႁဵတ်း သမ်ႉမၢင်ၵႃႈဝႃႈၵႃႈပဵၼ် ၼႆႉ သမ်ႉမိူၼ်ၼင်ႇႁဵတ်းၽႂ်ႁဵတ်းမၼ်းၵေႃႈလူဝ်ႇလူဝ်ႇ ယူႇၽႂ်ယူႇမၼ်းၵေႃႈလူဝ်ႇလူဝ်ႇ၊ ဢၶတိဢၼ်ယၢမ်ႈမီးဝႆႉၵဝ်ႇၵဝ်ႇၵေႃႈ တိုၵ်ႉ သမ်ႉတိုၵ်ႉမႃးၽင်ဝႆႉၼႂ်းဢွၵ်းၼႂ်းဢေႃႁဝ်းၼၼ်ႉၼႃႇ။ ဝႃႈမဵဝ်းၼႆႉ မၼ်းလူဝ်ႇပွႆႇဝၢင်းၶႂၢင်းပၼ်ၼၼ်ႉၼႃႇ။ ဢၼ်တီႈႁဝ်းယၢမ်ႈၽိတ်းၵၼ်မႃး၊ ဢၼ်တီႈႁဝ်းယၢမ်ႈတွၵ်ႇတႅၵ်ႇၵၼ်မႃး၊ ဢၼ်တီႈႁဝ်းဢမ်ႇၶဝ်ႈၸႂ်ၵၼ်မႃးၼႆႉ ႁဝ်းလူဝ်ႇဢဝ်ၸိူဝ်ႉၸၢတ်ႈပဵၼ်တီႈတင်ႈၼႆႉလႄႈ ၶိုၼ်းမႃးဢုပ်ႇၵၼ် ပိူဝ်ႈတႃႇၽႅၼ်ႇလိၼ် ပိူဝ်ႈတႃႇလုၵ်ႈဢွၼ်ႇ ဢၼ်တေမႃးသိုပ်ႇၸိူဝ်ႉသိုပ်ႇၶိူဝ်းတၢင်းၼႃႈၼႆႉၼႆႉ ၶဝ်တေလႆႈယွမ်းမူတ်းမူတ်းဢႃႈ။ ၵွပ်ႈပိူဝ်ႈဝႃႈ ႁၼ်ထိုင်လွင်ႈၽွမ်ႉႁူမ်ႈ မိူဝ်ႈလဵဝ်ၼႆႉ ၵူၼ်းတူၺ်းၵၼ်တၢင်းၼႃႈၼႆႉ တေပဵၼ်ၸိူင်ႉ ၼႂ်းပိုၼ်ႉတီႈပလွင် TNLA တေပဵၼ်ၸိူင်ႉ ၼႂ်းပိုၼ်ႉတီႈၵူဝ်းၵၢင်ႉ တေပဵၼ်ၸိူင်ႉၼႆ ဢၼ်ၶဝ်ဝႃႈ ၶဝ်တေၶႂ်ႈပူၵ်းပွင်ဢုပ်ႉပိူင်ႇတူဝ်ၵဝ်ႇ ဢၼ်ဝႃႈၼၼ်ႉ မၼ်းပဵၼ်ၶဵတ်ႇၵၼ်လၢႆလၢႆၼႆ မိူၼ်ၼင်ႇၵူဝ်းၵၢင်ႉၼႆႉ ၵမ်းဝႃႈႁဝ်းၶႂ်ႈ ပေႃးဝႃႈၶႂ်ႈဢုပ်ႉပိူင်ႇ ပူၵ်းပွင်တူဝ်ၵဝ်ႇ ၼႂ်းလဝ်ႉၵၢႆးဝႆႉလႆႈ ၶဝ်ဝႃႈၼၼ်ၼႃႇ လဝ်ႉၵၢႆးတီႈၶဝ်ယူႇၵၼ်ၼၼ်ႉၼႃႇ ၵမ်းၼႆႉ ၶဝ်လႆႈႁၼ်လႄႈ ပၢၼ်ၼၼ်ႉယူႇ ဢၼ်ၼၼ်ႉ ၸိူဝ်းၶဝ်ယူႇ ၵူႈတီႈၵူၼ်းၼၼ်ႉ ဢုပ်ႉပိူင်ႇမိူဝ်ႈလဵဝ်ၼႆႉ ၸိူဝ်းၼႆႉလႄႈ ပိုၼ်ႉတီႈပူတ်းပွႆႇႁဝ်း ပိုၼ်ႉတီႈဢုပ်ႉပိူင်ႇႁဝ်း တေဝႃႈၼႆမႃး ၵၼ်ပေႃးဝႃႈၸိူင်ႉၼႆမႃး မီးၵႃႈလႂ် မိူင်းယေႃဝႃႈ ၸႅၼ်ႇပီႇဝႃႈ လႃႈသဵဝ်ႈဝႃႈ ၼႆဝႃႈ လီလႄႈၵမ်းၼႆႉ တေပဵၼ်ၸိူင်ႉၼႆၼႃႇ ပေႃးပဵၼ်ၸိူင်ႉၼႆ သုၵ်ႉၵၼ်လူးၼႆ ၵေႃႈၼႆဝႃႈၼၼ် TNLA ၶဝ်ၵေႃႈ ၵႃႈလႂ်လႃႇ ၼမ်ႉၶမ်းဢႃႈ ၼႆႉ ၵူတ်ႉၶၢႆသီႇပေႃႉၵျွင်း မီးၸိူင်ႉဝႃႈ မိူဝ်ႈၵႆႈၼၼ်ႉၼႃႇ ပဵၼ်ဝႃႈၼႆႉ ဢၼ်ႁဝ်းပဵၼ်မိူင်းတႆး ဢၼ်ဝႃႈ ႁဝ်းမီးၵႃႈလႂ်လႃႇ ႁဝ်းမီးၵႃႈလႂ် ႁဝ်းဢုပ်ႉပိူင်ႇ ပဵၼ်ၸဵတ်ႉလဵတ်ႈၶၢတ်ႇ ၼႂ်းပိုၼ်ႉတီႈတီႈၼၼ်ႈၼႆႉ ႁဝ်းမီးၵႃႈလႂ်လႃႇ မၼ်းမီးလႄႈ မၼ်းမီးၵေႃႈမီးဢိတ်းၵူၺ်းလႄႈ မၼ်းၸႂ်ႈလၢႆးလႄႈ မဵဝ်းၼၼ်ႉ ပေႃးၶဝ်မႃးဢုပ်ႉပိူင်ႇ ၼႂ်းပိုၼ်ႉတီႈႁဝ်း မၼ်းတေႁၢင်ႈ ၵဵပ်းၶွၼ်ႇ ၵဵပ်းသိုၵ်း ဢၼ်ၼူၼ်ႉၼႃႇ ဢၼ်ၼႆႉၼႆႉ ၵူၼ်းတႆးၼၼ်ႉ ထိုင်လႆႈပဵၼ်ၶီႈၶႃႈၶဝ် ၶိုၼ်းထႅင်ႈမူတ်းၸိူင်ႉၼၼ်။ ၵမ်းလဵဝ် လိၵ်ႈၶဝ်မႃးသွၼ် ၵမ်းလဵဝ် ၸွမ်ပိဝ်ၶဝ်မႃး ၵမ်းလဵဝ် ယၢင်ႇဢပၢႆႉၶဝ် သႅင်ပူၵ်ႉၶဝ် မူၵ်ႉဢူးၶဝ် လူဝ်ႇပဵၼ် ဢၼ်ၶဝ်ၸိူင်ႉၼၼ်ၸိူင်ႉၼႆၼႆႉ ဢၼ်ၸဝ်ႈၶွင်ပိုၼ်ႉတီႈတႄႉတႄႉၼႆႉ ပဵၼ်ၶီႈၶႃႈၼၼ်ႉၼႃႇ။ မိူဝ်ႈၼႆႉၵေႃႈ ၶုတ်းတၢင်းဝႃႈဢေႈ၊ မိူဝ်ႈၼႆႉၵေႃႈ ၽၼ်းမႆႉဝႃႈဢေႈ၊ မိူဝ်ႈၼႆႉၵေႃႈ ႁဵတ်းၼႆၼႆ ပဵၼ်ၼႆၼႃႇ။ မိူဝ်ႈၼႃႈမၢင်သၢင်ႈပဵၼ်ၼႃႇ၊ ပေႃးပဵၼ်ၼၼ် ပဵၼ်တၢင်းၽိတ်းၽႂ်လႃႇၼႆ၊ ပဵၼ်တၢင်းၽိတ်းၽူႈမီးဢမ်းၼၢတ်ႈ ဢၼ်ၵေႃႇတင်ႈမႃး ပဵၼ်သိုၵ်းပဵၼ်သိူဝ်ဝႃႈ လူဝ်ႇႁဵတ်း လူဝ်ႇႁဵတ်း လူဝ်ႇၼႆ သမ်ႉႁဵတ်းႁႂ်ႈႁၢမ်ႈသုမ်းပိူၼ်ႈတီႈၸိူင်ႉၼႆ ဢမ်ႇလႆႈႁၢင်ႈႁႅၼ်းပၼ်ၵူၼ်းမႂ်ႇ ဢၼ်တႃႇတေသိုပ်ႇၼႃႈၵၢၼ်ၵၢၼ်ၼၼ်ႉၵေႃႈ ႁၢမ်ႈႁႅၼ်းၼႆၼႆႉ သမ်ႉႁၢင်ႈႁႅၼ်းဝႆႉႁၢင်ႈၼႆၼႆႉ တူဝ်ၽႂ်တူဝ်မၼ်းၼႆႉ ႁဵတ်းၼၼ် သုမ်းမူတ်း။ ဢၼ်ႁဝ်းယၢၼ်ၵိၼ်ၶဝ်ႈပေႃႈမႄႈၵူၼ်းမိူင်း ႁိုဝ် ယၢၼ်ၵိၼ်ငိုၼ်းပေႃႈမႄႈၵူၼ်းမိူင်း ႁဝ်းမႃးၸႂ်ႉၸိူင်ႉၼၼ်ပဵၼ် ႁဝ်းလူဝ်ႇမႃးႁဵတ်းလွင်ႈသၢၼ်းၼႆႉၼၼ်ႉ ပေႃးႁဝ်းဢမ်ႇႁဵတ်းလွင်ႈသၢၼ်းၼႆႉ ႁဝ်းမႃးယွၼ်းၵိၼ်လၢႆလၢႆၼၼ်ႉ ႁဝ်းထုၵ်ႇၼီႈၶဝ်ၵႃႈၼၼ်ႉၼႃႇ။ ႁဝ်းထုၵ်ႇၼီႈပေႃႈမႄႈၵူၼ်းမိူင်းၵႃႈၼၼ်ႉ ပေႃးႁဝ်းယွၼ်းၵိၼ်ၼႆ ႁဝ်းဢမ်ႇႁဵတ်း ႁဝ်းၵေႃႈႁဵတ်း ႁဝ်းဢမ်ႇႁဵတ်းပၼ် တႃႇၸိူဝ်ႉတႃႇၶိူဝ်းတႃႇၽႅၼ်ႇလိၼ် ႁဝ်းၵေႃႈဢဝ်ႁဵတ်း ပႅပ်ႇမၼ်း ႁဝ်းယူႇလႆႈမွၵ်ႈၵႃႈၼႆႉ ၼႂ်းပိုၼ်ႉတီႈၵႃႈၼႆႉၵူၺ်းၼႆၼႆႉ မၼ်းၸႂ်ႈလႄႈၼၼ်ႉ မၼ်းလူဝ်ႇတင်းမိူင်းတင်းၵူႈတီႈ လူဝ်ႇႁႃလၢႆးၽွမ်ႉၵၼ် လူဝ်ႇႁႃလၢႆး ၵူၼ်းတီႈလႂ်တီႈၼၼ်ႈ ဢိူင်ႇလႂ်ဢိူင်ႇၼၼ်ႉ ၸႄႈဝဵင်းလႂ်ၸႄႈဝဵင်း လူဝ်ႇႁဵတ်းၸိူင်ႉၼႆ လူဝ်ႇႁႂ်ႈၶဝ် ၶိုင်ႁင်းၶဝ် ဝၢင်းလူမ်ႁူမ်ႈၵၼ် ဝၢင်းႁႃၽႅၼ်ၵၢၼ်ႁႂ်ႈၶိုင် ဢၼ်ၼၼ်ႉမၼ်းၵေႃႈ ပဵၼ်ၵႂႃႇ ပဵၼ်ၵႂႃႇ ပဵၼ်ၵႂႃႇၼႆ။ ပေႃးႁဝ်းဢမ်ႇႁဵတ်းၵေႃႈ မၼ်းပဵၼ်ႁၢင်ႈၼႃႇ မိူဝ်ႈလဵဝ်မၼ်းလႆႈသုမ်းတိၵ်းတိၵ်းဢႃႈ။ ဢၼ်ၼႆႉ မၼ်း ၵူၼ်းမီးၸႂ်ႁၵ်ႉၸိူဝ်ႉႁၵ်ႉၶိူဝ်းတႄႉတႄႉၵေႃႈ မၼ်းၵေႃႈၼွၵ်ႈတၢင်း မၼ်းၵေႃႈပဵၼ်ႁူင်ႈ ဢၼ်တီႈႁဝ်းလႃႈလင် ဢၼ်တီႈႁဝ်းထိူင်း ဢၼ်တီႈႁဝ်းဢမ်ႇပဵၼ်ၵၢၼ် ၼႆၸိူင်ႉၼႆ။ ဢၼ်ၵူၼ်းတီႈဢွၵ်ႇမႃးလၢတ်ႈၸိူင်ႉၼႆၵေႃႈ ပိူၼ်ႈမီးၸႂ်ၸိူဝ်ႉၸႂ်ၶိူဝ်း ၸႂ်ႁၵ်ႉၸိူဝ်ႉႁၵ်ႉၸၢတ်ႈ လူဝ်ႇႁဵတ်းၼၼ်ႉ လူဝ်ႇႁဵတ်းၼႆၼႆႉ မိူဝ်ႈလဵဝ်ၵေႃႈ ယၢမ်ႈမီးၵူၼ်းလၢႆၵေႃႉ ဢွၵ်ႇမႃးလၢတ်ႈၼႂ်းၼႅဝ်းတၢင်းလဵဝ်လဵဝ် ၼႂ်းၶႂ်ႈမိူၼ်မိူၼ်ၵၼ်ၼႆႉၼႃႇ။ ပိူဝ်ႈတႃႇတေၵႂႃႇသၵိတ်ႇ ထိုင်ၽူႈမီးဢမ်းၼၢတ်ႈၶဝ် ဢၼ်မီးယူႇၼႂ်းမိုဝ်းၸိူဝ်းၼၼ်ႉ ၼႆလႄႈ ၵူၺ်းၼႃႇ မိူဝ်ႈလဵဝ် ၵူၼ်းလၢတ်ႈၵေႃႈမီးမႃး ၼမ်ဢဝ် ဢၼ်ထုၵ်ႇမႅၼ်ႈၵေႃႈမီး ဢၼ်သိုဝ်ႈသႃႇၵေႃႈမီးၼႆ။ ၵူၺ်းၽူႈမီးဢမ်းၼၢတ်ႈၼႆႉ မၼ်းပႆႇတူင်ႉပႆႇတိုၼ်ႇ ပႆႇသင် တိုၵ်ႉမိူၼ်ပၢၵ်ႇၵဝ်ႇမိူင်းၵဝ်ႇ ႁဵတ်းၼၼ်တိၵ်းတိၵ်းၵူၺ်းၼႃႇ။ ၶၢဝ်းတၢင်းပဵၼ်ႁႃပဵၼ်လၢႆၵေႃႈ ႁိုဝ်မႃးၸိူင်ႉၼႆၵေႃႈ ဢၼ်ၸိူင်ႉႁၢင်ႈမိူၼ်ပၢၵ်ႇၵဝ်ႇမိူင်းၵဝ်ႇဝႆႉ မၼ်းၶိုၼ်ႈၼႃႇ မၼ်းႁၢင်ႈႁႅင်းၼႃႇ။ ပေႃးၸူးဢဝ်ၵူၼ်းၵဝ်ႇၵဝ်ႇ ဢၼ်မီးယူႇႁေ ႁဵတ်းၸိူင်ႉၼၼ်ၵေႃႈလႆႈ မၼ်းၵေႃႈၵႃႈၼၼ်ႉဝႆႉၼႃႇ မၼ်းတေၵႃႈၼၼ်ႉဝႆႉ။ ၵူၼ်းဢွၵ်ႇမႃးလၢတ်ႈမႃး ပၼ်တၢင်းႁၼ်ထိုင်ၸိူင်ႉၼႆၵေႃႈ တေယူႇၵႂႃႇၶၢၼ်ႉဝႆႉၵေႃႈ မိူဝ်ႈၸဝ်ႉၵေႃႈ လၢတ်ႈလၢတ်ႈလႆႈၵမ်း ပေႃးမၼ်းဢွၵ်ႇလၢတ်ႈလႄႈ မၼ်းၸၢင်ႈတဵၵ်းၶိုင်ၸိူင်ႉၼႆၵေႃႈ မၼ်းၵေႃႈယဵၼ်ၵႂႃႇ ႁင်းၵူၺ်း မၼ်းၵူၺ်း မီးၼၼ်ႉၵူၺ်း။ ပေႃးႁဝ်းထွမ်ႇသဵင်ၵူၼ်းဝၢၼ်ႈၵူၼ်းမိူင်းၵေႃႈ ပေႃးႁဝ်းႁဵတ်းၵႂႃႇဢၼ်ၸိူဝ်းဢၼ်ၸႂ်ႈၵေႃႈ ပေႃးႁဝ်းႁဵတ်းၵႂႃႇဢၼ်ၸိူဝ်းဢၼ်ၸႂ်ႈၵေႃႈ ပိူၼ်ႈၵေႃႈတေမႃးႁဵတ်းဢၼ်ၸိူဝ်းဢၼ်ၸႂ်ႈ ပိူၼ်ႈတေမႃးႁဵတ်းဢဝ်ၵႂႃႇႁင်းပိူၼ်ႈၼၼ်ႉၼႃႇ။ ဢၼ်ၼႆႉၼႃႇ မၼ်းၵေႃႈမႃးပၼ်သတိၵၼ် မႃးပၼ်တၢင်းႁၼ်ထိုင်ၵၼ် ပၼ်တၢင်းႁၼ်ထိုင်ၵႂႃႇၸူးၽူႈမီးဢမ်းၼၢတ်ႈၶဝ်ၼၼ်ႉၼႃႇ လူဝ်ႇႁႂ်ႈၶိုင် လူဝ်ႇႁႂ်ႈႁဵတ်း ဢမ်ႇၸႂ်ႈဝႃႈ ပေႃးထိုင်ႁဝ်းလူဝ်ႇၸႂ်ႉမႃး ပေႃးထိုင်ႁဝ်းလူဝ်ႇမႃး ၵမ်းၵေႃႈမႃးၵဝ်ၼႄမႃး မႃးၼႄၵဝ်ၸိူင်ႉၼၼ် ႁဝ်းႁဵတ်းၸိူင်ႉၼၼ်ၼႃႇ ႁဝ်းႁူႉလႄႈ မႃးၼႆႉပဵၼ်ၼႆ ယဝ်ႉၵေႃႈ ပၢၼ်လႂ်ပၢၼ်ၼၼ်ႉ ယဝ်ႉၵေႃႈ ၶႅၵ်ႇလႂ်ၶႅၵ်ႇၼၼ်ႉၼႆၵေႃႈလႆႈ မၼ်းတူၵ်းသုမ်းဝႆႉ ပေႃးၵိၼ် ထိုင်ၶိင်ႇၶၢဝ်းယၢမ်းၸိူင်ႉၼၼ်မႃးလႄႈ ယႃႇႁႂ်ႈလႆႈပဵၼ်ၸိူင်ႉၼၼ်ၼႆ ဢၼ်ၼႆႉ ဢၼ်ႁဝ်းၶႃႈဢွၵ်ႇမႃးလၢတ်ႈၸိူင်ႉၼႆ လၢႆၵေႃႉဢွၵ်ႇမႃးလၢတ်ႈၸိူင်ႉၼႆ ၶႃႈၵေႃႈဝႃႈ ႁၼ်ထိုင်ဝႃႈ မၢင်ၵေႃႉၼႆႉ ၶဝ်ၵေႃႈ ပဵၼ်ႁူင်ႇပဵၼ်ယႂ်းၼႆၼၼ်ႉၼႃႇ တႃႇၽႅၼ်ႇလိၼ် တႃႇၸိူဝ်ႉၶိူဝ်းၼႆၼၼ်ႉၼႃႇ ၸင်ႇဢွၵ်ႇမႃးလၢတ်ႈ ၵူၺ်းဝႃႈၵေႃႈ ဢၼ်ၼၼ်ႉၼႃႇ မၢင်ၵေႃႉမၼ်းၵေႃႈ ပဵၼ်မဵဝ်းမဵဝ်း ပဵၼ်ၽၢႆႇၽၢႆႇလၢတ်ႈၵႂႃႇၵေႃႈ ဢၼ်ၼၼ်ႉၵေႃႈ ဝႆႉၵွၼ်ႇလႃႈ ပဵၼ်ႁႃႉ ၵူၺ်းၵႃႈ ၽႂ်ယဝ်ႉ ဢၼ်ဢွၵ်ႇမႃးလၢတ်ႈၼႄၵၼ်ၸိူင်ႉၼႆ ဢၼ်ႁႂ်ႈၵူၼ်းတင်းၼမ်လႆႈႁၼ်ထိုင်ၼႆၵေႃႈ လူဝ်ႇၸိူဝ်ႉၸၢတ်ႈပဵၼ်တီႈတင်ႈ လူဝ်ႇဢဝ်ၽႅၼ်ႇလိၼ်ႁဝ်းပဵၼ်တီႈတင်ႈတီႈတႄႇ ဢၼ်ၼႆႉ လၢတ်ႈမႃးၸိူင်ႉၼႆ လၢတ်ႈမႃးၸိူင်ႉၼႆ တူၺ်းၽွင်ႈလူးဢႃႈ ထွမ်ႇၵၼ်ၽွင်ႈလူး ဢၼ်ၵူၼ်းမႃးလၢတ်ႈၸိူင်ႉၼႆၵေႃႈဝႃႈ ၽႅၼ်ႇလိၼ်ႁဝ်းလူဝ်ႇႁဵတ်းၸိူင်ႉၼႆ ႁဝ်းလူဝ်ႇၽွမ်ႉမႃးၸိူင်ႉၼႆ ႁႂ်ႈလႆႈမႃးၸိူင်ႉၼႆ ပေႃးႁဝ်းဢမ်ႇႁဵတ်းၸိူင်ႉၼႆ မိူဝ်ႈလဵဝ်ၼႆႉ မိူဝ်းၼႃႈမႃး တေပဵၼ်ၸိူင်ႉၼႆၸိူင်ႉၼႆၼႆ ႁဝ်းလူဝ်ႇၽွမ်ႉမိူဝ်ႈၼႆ ၸၢင်ႈဝႃႈၸိူင်ႉၼႆမႃး ၽွမ်ႉႁႅင်းမိူၼ်ၵၼ် ၼႆလူးဢႃႈ ဢမ်ႇၸႂ်ႈ ဢၼ်ၼၼ်ႉလီ ဢၼ်ၼႆႉဢမ်ႇလီ ၼႆ ၵုမ်ႇမၼ်းၼႆႉၵေႃႈလႄႈ ၵုမ်ႇမၼ်းၼႆႉၼၼ်ႉ တီႈၶႂ်ႈမၼ်းၶၢမ်ႈပူၼ်ႉၼႂ်းဝူင်ႈ ၼႂ်းပၢင်တႆးဢၼ်ႁဝ်းလၢႆပၢင်ၼႆႉၵူၺ်းလႄႈ ပိူၼ်ႈၸိူင်ႉၼႆ ပိူၼ်ႈဢုပ်ႇသင်ၼႆ ၵမ်းပိူၼ်ႈႁဵတ်းၼၼ်ၼႆ ၵမ်းပိူၼ်ႈႁဵတ်းၼၼ်ႁဵတ်းၼႆ ၵၢၼ်ပိူၼ်ႈၼႆႉ ဢွၵ်ႇလၢႆႁဵတ်းၼၼ် တီႈတီႈၵေႃႈလႄႈၼႆႉ ၼၼ်ႉၼႃႇ ၵေႃႈလၢႆလၢႆဝၼ်းၼႆႉၵေႃႈ မီးၶၢဝ်ႇၵေႃႈမႃးဢုပ်ႇၵၼ်ၼၼ်ႉၼႃႇ မိူၼ်ၼင်ႇၶၢဝ်ႇ မိူဝ်ႈၼႆႉၵေႃႈလႆႈမႃးဢုပ်ႇလွင်ႈၼၼ်ႉၼႃႇ လွင်ႈလႅၼ်လိၼ်ထႆးၼၼ်ႉၼႃႇၼႃႇ ၶႅင်လႄႈၼႆႉ မၼ်းတိုၵ်ႉၶိုၵ်ႉတႆးတႄႉၵမ်းလဵဝ်ၼႃႇ ပေႃးဝႃႈပဵၼ်ပၢင်တိုၵ်းၵၼ်မႃးတႄႉၵေႃႈ ပဵၼ်မိူင်းတိုၵ်ႉၶိုၵ်ႉ ၶဝ်လႆႈသုၵ်ႉသၵ်ႉ တီႈတီႈဝႃႈဝႃႈ ႁဝ်းၵေႃႈတေ ၵၢပ်ႈပဵၼ်ၸႂ်ၽၢႆႇၽၢႆႇၼႃႇ ၵေႃႈႁဵတ်းႁႂ်ႈသုၵ်ႉၼၼ်ႉၼႃႇၼႆႉ ၵွပ်ႈပိူဝ်ႈၼၼ် ႁဝ်းဢမ်ႇလူဝ်ႇၵႂႃႇၵဵဝ်ႇၶွင်ႈဢီႈသင်တႄႉတႄႉ။ ႁဝ်းလူဝ်ႇမီးၸုတ်ႈယိုၼ်းၶွင်ႁဝ်း ထိုင်ႁဝ်းလႆႈပိုင်ႈဢိင် ၽႅၼ်ႇလိၼ်ပိူၼ်ႈ လႆႈပိုင်ႈဢိင်ႁူဝ်ပိူၼ်ႈၼႆၵေႃႈ ႁဝ်းၵေႃႈလူဝ်ႇမီးၸုတ်ႈယိုၼ်းၶွင်ႁဝ်း။ ႁဝ်းဢမ်ႇႁဵတ်းၵေႃႈ ပိူၼ်ႈပဵၼ်တူဝ် ႁဝ်းမဵဝ်းၼႆႉ ႁဝ်းယူႇၼႂ်းၽႅၼ်ႇလိၼ်လဵဝ်ၵၼ် ႁဝ်းလူဝ်ႇမေႃႁၵ်ႉၵၼ်။ ဢၼ်ၼၼ်ႉပဵၼ်လွင်ႈၶွင်ၽႂ်ၶွင်မၼ်းၼႆလႄႈ ႁဝ်းယႃႇပေပဵၼ်ၶိူင်ႈမိုဝ်းပိူၼ်ႈ ယႃႇလႄႈ ႁႂ်ႈႁဝ်းလႆႈမႃးၽိတ်းၵၼ်။ ၼႂ်းမိူင်းႁဝ်းၶိုၼ်း ဝႃႈၼၼ်ၵေႃႈ ၽၢၵ်ႇထိုင် ၽူႈမီးဢမ်းၼၢတ်ႈ တီႈၼၼ်ႉ တေၸၢင်ႈတတ်းသိၼ်ၸႂ် သိၼ်ၸႂ်ဝႃႈ တေၸွႆႈႁႃႉ ဢမ်ႇၸွႆႈႁႃႉ တေၸွႆႈမဵဝ်းလႂ် ဝႃႈၼၼ်ၵေႃႈ ပေႃးထိုင်ၶၢဝ်းၼၼ်ႉမႃးၵႂႃႇၼႃႇ။ ၵူၺ်းၵႃႈ တီႈၵေႃႈ ၶႃႈဝႃႈလႆႈ မၼ်းပဵၼ်ၼႃႇ ၵေႃႈတေယဝ်ႉဝႆႉၼႆဝႆႉ 18 ၵေႃႈ 18 ၵႂႃႇဝႆႉၼႆ။ ပေႃးဝႃႈပဵၼ်ၼႆၵေႃႈ တေသုၵ်းမူတ်းဢႃႈ။ ဢသူဝ်းယႃႉမၢၼ်ႈ ဢသူဝ်းယႃႉထႆးၵေႃႈ တေသုၵ်းပႃးၵၼ်ၼၼ်ႉၼႆ မၼ်းတေပဵၼ်ၼႃႇ။ မၼ်းပဵၼ်သိုၵ်းၶဝ်ဝႆႉ ၽၢႆႇဢသူဝ်းယႃႉၶဝ် ထႆးၶဝ်ၵေႃႈ ဢမ်ႇပႆႇႁၼ်တီႈၸွမ်းတႄႉတႄႉၼႆၼႃႇ။ ဢၼ်ၼႆႉ မိူဝ်ႈၼႆႉၵေႃႈ ႁဝ်းယွၼ်းၵိုတ်းၵၼ်ၵႃႈၼႆႉႁႂ်ႈၵွၼ်ႇ။ ပေႃးမီးႁူဝ်ၶေႃႈလီလီ ဢၼ်ၵဵဝ်ႇၵပ်းလွင်ႈတႆးတႆးႁဝ်းၼႆႉ ၸင်ႇပႆႇမႃးလၢတ်ႈဢုပ်ႇၵၼ်ထႅင်ႈၵႃႈ။ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ တႃႇမိူဝ်ႈၼႆႉၵေႃႈ။